မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁူပ်ႉၵၼ် ၶၢဝ်းယၢမ်း 9 မူင်းပၢႆ ၵူႈဝၼ်းၵူႈဝၼ်းၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ဢွၵ်ႇမႃးသိုပ်ႇလၢတ်ႈ လွင်ႈႁိူၼ်းၶႃႈ လွင်ႈႁိူၼ်း။ လွင်ႈႁိူၼ်းၼႆႉ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉဝႆႉဝႃႈ ပေႃးႁဝ်းၵႂႃႇသိုဝ်ႉတီႈႁိူၼ်း ပေႃးႁဝ်းၵႂႃႇသိုဝ်ႉသူၼ်ၼႃႇ ပေႃးႁဝ်းသိုဝ်ႉသူၼ်သိုဝ်ႉတီႈ တႃႇတေႁဵတ်းႁိူၼ်းၼၼ်ႉ ႁႂ်ႈသိုဝ်ႉမိူၼ်ၼင်ႇ ပိုင်ႈမႅင်းမၼ်းၼႆၶႃႈၼေႃႈ။ ႁႂ်ႈသိုဝ်ႉမိူၼ်ၼင်ႇ ပိုင်ႈမႅင်းမၼ်းၶႃႈ။ ႁႂ်ႈတူၺ်းတီႈလိၼ်ၼၼ်ႉ ဢၼ်ႁဝ်းတေသိုဝ်ႉၼၼ်ႉ တၢင်းၼႃႈမၼ်း ၵႅပ်ႈဢိတ်းၼိုင်ႈ၊ တၢင်းလင်မၼ်းၵႂၢင်ႈ ႁႂ်ႈမိူၼ်ၼင်ႇ ထူင်ၵူၼ်ႈယႂ်ႇၼႃႇ ထူင်ၵူၼ်ႈယႂ်ႇ၊ ပၢၵ်ႇမၼ်းတႄႉယႂ်ႇ ပိုင်ႈမၼ်းယႂ်ႇ ၵူၼ်ႈမၼ်းယႂ်ႇၼႃႇ၊ မိူၼ်ၼင်ႇပိုင်ႈမႅင်းမၼ်းၼႆၵေႃႈလႆႈၼႃႇ၊ မိူၼ်ၼင်ႇထူင် မိူၼ်ၼင်ႇမၢၵ်ႇၼမ်ႉတဝ်ႈ ဢၼ်တီႈၵူၼ်ႈယႂ်ႇယႂ်ႇၼၼ်ႉၼႃႇၼေႃႈ။ ပေႃးသူၸဝ်ႈၵႂႃႇသိုဝ်ႉတီႈသူၼ် တႃႇတေႁဵတ်းႁိူၼ်း ႁႂ်ႈသူၸဝ်ႈတႅၵ်ႈတူၺ်းတၢင်းၼႃႈမၼ်း လႄႈတၢင်းလင်မၼ်း။ ပေႃးတႅၵ်ႈတၢင်းၼႃႈမၼ်း လႄႈတၢင်းလင်မၼ်း ပေႃးတၢင်းလင်ၵႂၢင်ႈ ပေႃးၽႂ်သိုဝ်ႉယူႇၵေႃႈ ပဵၼ်သထေးၶႃႈ ပဵၼ်သထေးၼႃႇ။ ပေႃးဝႃႈ တၢင်းၼႃႈမၼ်းၵႂၢင်ႈ တၢင်းလင်မၼ်းၵႅပ်ႈၼႃႇ ယႃႇပေသိုဝ်ႉလႃးလႃး။ ပေႃးၽႂ်ၵႂႃႇယူႇၵေႃႈ သဵင်ႈမူတ်းဢႃႉၼႃႇ သဵင်ႈမူတ်းဢႃႉ။ ယၢမ်ႈပဵၼ်ငိုၼ်းၼမ်ၼမ်ၵေႃႈ ငိုၼ်းပဵၼ် 10 လၢၼ်ႉၼႆၵႂႃႇ ပေႃးၵႂႃႇယူႇႁိူၼ်းၸိူင်ႉၼၼ်တႄႉ သဵင်ႈမူတ်းၶႃႈၼႃႇ မၼ်းဢမ်ႇလိူဝ်သင်ၶႃႈ။ တီႈလိၼ်ဢၼ်ႁဝ်းတေသိုဝ်ႉၼၼ်ႉ ပေႃးႁဝ်းၵႂႃႇႁၼ် ပွင်းလႅမ်ပိလိတ်ႉ မိူၼ်ၼင်ႇၸၢၵ်ႈၸႃႇၼၼ်ႉ ပၼ်လၢႆၵေႃႈ ယႃႇပေဢဝ်ၼႃႇ၊ ပၼ်လၢႆၵေႃႈ ယႃႇပေဢဝ်၊ ပိူၼ်ႈပၼ်ႁဝ်းၵေႃႈ ယႃႇပေဢဝ်ၼႃႇ၊ သိုဝ်ႉၵေႃႈ ယႃႇပေသိုဝ်ႉ။ ပေႃးၽႂ်ၵႂႃႇသိုဝ်ႉၺႃးၵေႃႈ ၼႅတ်ႈၶၢႆဝႆးဝႆးၶႃႈၼႃႇ၊ ၼႅတ်ႈၶၢႆဝႆးဝႆး၊ ယႃႇပေယူႇလႃးလႃး။ ပေႃးၽႂ်ယူႇတီႈလိၼ် တၢင်းၼႃႈမၼ်းၵႂၢင်ႈ တၢင်းလင်မၼ်းၵႅပ်ႈ မိူၼ်ၼင်ႇၸၢၵ်ႈၸႃႇၼၼ်ႉ ၼိုင်ႈႁိုင်ၼိုင်ႈၽၢၼ် ၼိုင်ႈႁိုင်ၼိုင်ႈၽၢၼ် မၼ်းပွင်ႇဝႃႈၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ပေႃးတေသိုဝ်ႉတီႈလိၼ် တႅၵ်ႈတူၺ်းႁေယဝ်ႉ ၸင်ႇၵွႆႈသိုဝ်ႉၼႃႇ၊ တႅၵ်ႈတူၺ်းယဝ်ႉ ၸင်ႇၵွႆႈသိုဝ်ႉ။ ပေႃးဝႃႈ တၢင်းၼႃႈမၼ်းၵႅပ်ႈဢိတ်းၼိုင်ႈ တၢင်းလင်မၼ်းၵႂၢင်ႈဢိတ်းၼိုင်ႈ ပေႃးၼႆတႄႉ သိုဝ်ႉၵမ်းလဵဝ်လႃႈ။ ပေႃးၼိုင်ႈယူႇၼိုင်ႈႁိုင်ၼိုင်ႈမီး ၼိုင်ႈယူႇၼိုင်ႈႁိုင်ၼိုင်ႈမီး ၵွႆႈႁိုင်ၵွႆႈမီး ၵွႆႈႁိုင်ၵွႆႈမီးၼႃႇ ပဵၼ်သထေးၼႃႇ ပဵၼ်သထေး။ ႁဝ်းၶႃႈ ပေႃးလႆႈဝၢင်းႁိူၼ်းယဝ်ႉၼႆ ပေႃးႁဝ်းမီးဝၢင်းႁိူၼ်းယဝ်ႉ ပေႃးႁဝ်းလႆႈဝၢင်းႁိူၼ်းမႃး တီႈႁဵတ်းႁိူၼ်း ပေႃးႁဝ်းမီးဝၢင်းႁိူၼ်း ႁိူၼ်းၼႆႉ ႁႂ်ႈႁဵတ်းၼႂ်းၵၢင်မၼ်းၼႃႇ၊ ႁိူၼ်းၼႆႉ ႁႂ်ႈႁဵတ်းၼႂ်းၵၢင်မၼ်း၊ ႁႂ်ႈမီးသူၼ်ႁွပ်ႈႁိူၼ်းၼႃႇ။ သူၼ်ႁဝ်းၼႆႉ ဝႆႉႁႂ်ႈႁွပ်ႈႁိူၼ်း၊ တၢင်းၼႃႈၵေႃႈမီး တၢင်းလင်ၵေႃႈမီး တၢင်းၶၢင်ႈၵေႃႈမီး၊ ၸိူင်ႉၼၼ်ၼႃႇ ၸင်ႇၵွႆႈပဵၼ်သထေး။ ပေႃးႁဵတ်းၸပ်းၽၢႆႇလႂ်ၽၢႆႇၼိုင်ႈ ဢၼ်ၼႆႉၵေႃႈ မၼ်းဢမ်ႇမႅၼ်ႈၼႃႇ၊ မၼ်းၽိတ်းလၢႆးမၼ်းၼႃႇ၊ မၼ်းဢမ်ႇမၢၵ်ႈမီးလႆႈ၊ မၼ်းယၢပ်ႇမၼ်းႁိူဝ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းသိုဝ်ႉလႆႈတီႈယဝ်ႉ ပေႃးႁဝ်းသိုဝ်ႉလႆႈဝၢင်းႁိူၼ်းယဝ်ႉ ပေႃးႁဝ်းတေႁဵတ်းႁိူၼ်းၼႆၵေႃႈ ႁဵတ်းၼႂ်းၵၢင်မၼ်းၵူၺ်းၼႃႇ။ တၢင်းႁိမ်းမၼ်းၼႆႉ ႁႂ်ႈမီးယိူဝ်ႈ မီးတူၼ်ႈမႆႉ ႁွပ်ႇႁိူၼ်းႁဝ်းဝႆႉ၊ တီႈဝႅင်းႁဝ်း ႁႂ်ႈလိူဝ်ဝႆႉၵူႈၽၢႆႇ ၸိူင်ႉၼၼ်ၼႃႇ ၸင်ႇၵွႆႈမႅၼ်ႈလၢႆးမၼ်းၼေႃႈ။ ပေႃးႁဝ်းလုၵ်ႉဢဝ် တီႈၽၵ်းတူႁဝ်းၶႃႈ ၽၵ်းတူၽႂ် ၽၵ်းတူမၼ်း ပေႃးႁဝ်းၸုၵ်းတီႈၽၵ်းတူႁေ ဝၢႆႇၶဝ်ႈၸူးႁိူၼ်းႁဝ်းၼၼ်ႉၼႃႇ ဝႅင်းၽႂ်ဝႅင်းမၼ်းၼႃႇ ဝႅင်းၽႂ်ဝႅင်းမၼ်း။ ၽၢႆႇသၢႆႉ ပဵၼ်သိူဝ်ၽိူၵ်ႇ၊ ၽၢႆႇၶႂႃ ပဵၼ်ၼၵႃးၼႃႇ။ ႁဝ်းၸုၵ်းတီႈၽၵ်းတူ ႁဝ်းတေၶဝ်ႈဝႅင်းႁိူၼ်းႁဝ်းၼၼ်ႉ ၽၢႆႇသၢႆႉမိုဝ်းႁဝ်းၼၼ်ႉ ပဵၼ်သိူဝ်ၽိူၵ်ႇ၊ ၽၢႆႇၶႂႃမိုဝ်းႁဝ်း ပဵၼ်ၼၵႃး။ ၽၢႆႇတၢင်းသိူဝ်ၽိူၵ်ႇၼၼ်ႉ ပဵၼ်ထၢတ်ႈၼမ်ႉၼႃႇ ပဵၼ်ထၢတ်ႈၼမ်ႉ။ ၽၢႆႇတၢင်းၼၵႃးၼၼ်ႉ ပဵၼ်ထၢတ်ႈၾႆးၼႃႇ။ ပေႃးႁဝ်းမီးႁိူၼ်းယဝ်ႉၼႆၵေႃႈ ၽၢႆႇတၢင်းသိူဝ်ၽိူၵ်ႇၼၼ်ႉ ႁဝ်းၵေႃႈဝႆႉ ႁဝ်းတေၽုၵ်ႇမႆႉ ဢၼ်ပဵၼ်ထၢတ်ႈၼမ်ႉၵေႃႈလႆႈ၊ ႁဝ်းတေဝႆႉဢၢင်ႇၼမ်ႉ ၼွင်ၼမ်ႉ ဢမ်ႇၼၼ်ၵေႃႈ ၼမ်ႉပၼ်ႇ ၸိူင်ႉၼၼ်ၵေႃႈလႆႈ၊ ၼမ်ႉတီႈမၼ်းပၼ်ႇယူႇတႃႇသေႇၼၼ်ႉ ဢၼ်ၼၼ်ႉၵေႃႈလႆႈၼႃႇ။ ဝႆႉတၢင်းသၢႆႉ ပိူၼ်ႈဝႃႈထၢတ်ႈၼမ်ႉၼႃႇ ပဵၼ်သိူဝ်ၽိူၵ်ႇ၊ တၢင်းၶႂႃပဵၼ်ၼၵႃး၊ တၢင်းၶႂႃပဵၼ်ထၢတ်ႈၾႆးၼၼ်ႉ ႁႂ်ႈၽုၵ်ႇမွၵ်ႇ ဢၼ်မီးသီလႅင်ၼႃႇ မိူၼ်ၼင်ႇမွၵ်ႇဝၢၼ်ၾႆးၶဝ်ၸိူဝ်းၼၼ်ႉၼႃႇၼေႃႈ။ ၵမ်းၼႆႉ ပေႃးႁဝ်းၶဝ်ႈႁိူၼ်းႁဝ်းၼႃႇ ၶဝ်ႈႁိူၼ်းႁဝ်း ပေႃးႁဝ်းၸုၵ်းတီႈၽၵ်းတူႁိူၼ်းႁဝ်း ႁဝ်းတေၶဝ်ႈႁိူၼ်း ၼႂ်းႁိူၼ်းႁဝ်းၼၼ်ႉ ႁဝ်းတေၶဝ်ႈႁိူၼ်းႁဝ်းၼႆႉ ၼၼ်ႉၵေႃႈမိူၼ်ၵၼ်ၼႃႇ။ ၽၢႆႇသၢႆႉ ပဵၼ်သိူဝ်ၽိူၵ်ႇ၊ ၽၢႆႇၶႂႃပဵၼ်ၼၵႃးၼႃႇ။ ပေႃးႁဝ်းၶဝ်ႈတီႈၽၵ်းတူႁဝ်းၼၼ်ႉ ပေႃးႁဝ်းဝၢႆႇၼႃႈၶဝ်ႈႁိူၼ်းႁဝ်းၼၼ်ႉ ၽၢႆႇၶႂႃၼၼ်ႉ ပိူၼ်ႈဢဝ်ၼႃႇလီႇႁွႆႈဝႆႉၼႃႇ။ ပေႃးဝႃႈၼႃႇလီႇၼႆႉ မီးၵူႈႁိူၼ်းၼေႃႈ၊ ၼႃႇလီႇလူင်ၼႆႉ ႁွႆႈဝႆႉၽၢႆႇၶႂႃၼႃႇ၊ ၽၢႆႇၶႂႃ ႁွႆႈဝႆႉၽၢႆႇၶႂႃၼႃႇ မီးၼႃႇလီႇ။ ၼႃႇလီႇၼႆႉ ပွင်ႇဝႃႈ ၵႂႃႇတႃႇသေႇ ႁဵတ်းၵၢၼ်ယူႇတႃႇသေႇ၊ ယဝ်ႉၵေႃႈ ပဵၼ်ထၢတ်ႈၾႆး၊ ယဝ်ႉၵေႃႈ ပိူၼ်ႈႁွႆႈဝႆႉၽၢႆႇၶႂႃမိုဝ်းၼၼ်ႉၼႃႇၼေႃႈ ၼႃႇလီႇ။ ဢမ်ႇၼၼ်ၵေႃႈၼႃႇ ဢမ်ႇၼၼ်ၵေႃႈ ၽၢႆႇၶႂႃ ဝႆႉမၢၼ်ႇၸမ်ႈၼႃႇ၊ မၢၼ်ႇၸမ်ႈၶႅမ်ႉၶႅမ်ႉၼႃႇ၊ မႂ်ႇမႂ်ႇၶႅမ်ႉၶႅမ်ႉ၊ ႁဵတ်းၵွပ်ႇၶႅမ်ႉၶႅမ်ႉၼႃႇ။ ဢၼ်ၼႆႉၵေႃႈ မီးငိုၼ်းမီးၶမ်းၼႃႇ။ ၵမ်းၼႆႉ ပေႃးႁဝ်းလုၵ်ႉတီႈၽၵ်းတူႁဝ်း ၶဝ်ႈၵႂႃႇၼႂ်းႁိူၼ်းႁဝ်းၼၼ်ႉ ၽၢႆႇၶႂႃမိုဝ်းၼၼ်ႉ ပိူၼ်ႈႁွင်ႉဝႃႈ ၼၵႃး။ ပေႃးၽႂ်ၼွၼ်းၽၢႆႇၼႆႉၼႆႉ ပေႃးၽႂ်လႆႈၼွၼ်းၽၢႆႇၼၵႃးၼႆႉ မီးပႃႇရမီႇ မီးဢမ်းၼၢတ်ႈ မီးၽုင်းတၶူဝ်း လၢတ်ႈသင်ဢုပ်ႇသင်ၵေႃႈ ပိူၼ်ႈယုမ်ႇယမ်ၶႃႈ။ ၼႃႇ လၢတ်ႈသင်ဢုပ်ႇသင်ၵေႃႈ ပိူၼ်ႈယုမ်ႇယမ်။ ယဝ်ႉၵေႃႈ ပေႃးႁဝ်းမီးႁိူၼ်းသၢမ်ၸၼ်ႉ သီႇၸၼ်ႉ ႁႃႈၸၼ်ႉ ပေႃးမီးႁိူၼ်းသွင်ၸၼ်ႉ သၢမ်ၸၼ်ႉ ၶိုၼ်ႈၵႂႃႇတၢင်းၼိူဝ် တင်ႈတႄႇသွင်ၸၼ်ႉၼႆႉ ၸၼ်ႉတႂ်ႈၼၼ်ႉၼႃႇ ၸၼ်ႉတႂ်ႈၼၼ်ႉ ၵွပ်ႈပိူဝ်ႈပဵၼ် ပေႃးၶဝ်ႈမႃးၽၢႆႇၶႂႃၼၼ်ႉ ၸၼ်ႉတႂ်ႈၼၼ်ႉ ပဵၼ်တီႈၼွၼ်း ဢၼ်ၼၼ်ႉ ပေႃႈမႄႈတေလႆႈၼွၼ်းၵၼ်ၼၼ်ႉၼႃႇ ၼႃႇ ပေႃႈမႄႈတေလႆႈၼွၼ်းၵၼ်ၼၼ်ႉ လုၵ်ႈဢွၼ်ႇၼၼ်ႉ တေလႆႈၶိုၼ်ႈမိူဝ်းၼွၼ်း ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ႁဵတ်းၸိူင်ႉၼၼ်ၶႃႈ။ ၼႆႉမႅၼ်ႈမဵဝ်းၶႃႈၼႃႇ။ ပေႃးဝႃႈ ၽၢႆႇၶႂႃၼၼ်ႉ ပဵၼ်ၼၵႃး မၼ်းမီးဢမ်းၼၢတ်ႈ မီးပႃႇရမီႇၼႃႇ။ ပေႃးႁဝ်းသမ်ႉ ပၼ်လုၵ်ႈဢွၼ်ႇၼွၼ်းတၢင်းတႂ်ႈ ပေႃႈမႄႈသမ်ႉမိူဝ်းၼွၼ်းတၢင်းၼိူဝ် ပေႃးၼႆ လုၵ်ႈဢွၼ်ႇၼၼ်ႉ ပဵၼ်ၵူၼ်းတိုဝ်ႉ ပဵၼ်ၵူၼ်းဝႃႈယၢပ်ႇ ပဵၼ်ၵူၼ်းသွၼ်ဢမ်ႇထွမ်ႇ လၢတ်ႈဢမ်ႇဢဝ် ၸႂ်ႉဢမ်ႇႁဵတ်း ဝႃႈယၢပ်ႇ သွၼ်ယၢပ်ႇ တိုဝ်ႉလိူဝ်ၵႂၢမ်းပေႃႈမႄႈ ၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈလႆႈၵႂႃႇၼွၼ်းၽၢႆႇၼၵႃး မၼ်းမီးဢမ်းၼၢတ်ႈ မၼ်းမီးပႃႇရမီႇ မၼ်းမီးၽုင်းတၶူဝ်းၼႃႇ။ ပေႃႈမႄႈလၢတ်ႈၵေႃႈဢမ်ႇထွမ်ႇ ၽႂ်လၢတ်ႈၵေႃႈဢမ်ႇထွမ်ႇ ၽႂ်သွၼ်ၵေႃႈဢမ်ႇဢဝ် ၸိူင်ႉၼၼ်ၼႃႇ။ ဢထိပ်ႉပႄႇပဵၼ်ၸိူင်ႉၼၼ်ၼႃႇ။ ၵမ်းပီႈၼွင်ႉတႆးႁဝ်းတေဝႃႈ လုင်းသြႃႇၼႆႉ လုၵ်ႈဢွၼ်ႇသမ်ႉမိူဝ်းၼွၼ်းတၢင်းၼိူဝ် ပေႃႈမႄႈသမ်ႉၼွၼ်းတၢင်းတႂ်ႈ ၶႂ်ႈဝႃႈသင်ဢႃႈၼႆ ၵဝ်ၶႃႈၼႅတ်ႈလၢတ်ႈၵမ်းလဵဝ် ၵူဝ်သူၸဝ်ႈဝႃႈဢွၼ်တၢင်း ၵူဝ်သူၸဝ်ႈလႃႇဢွၼ်တၢင်း ၶႃႈၼႅတ်ႈလၢတ်ႈၵမ်းလဵဝ် ၵူဝ်သူၸဝ်ႈတၼ်းလႃႇၶႃႈ ၶႃႈၼႅတ်ႈလၢတ်ႈဢထိပ်ႉပႄႇၵမ်းလဵဝ် ဢထိပ်ႉပႄႇပွင်ႇၸိူင်ႉၼၼ်ၶႃႈ။ ပေႃးသူၸဝ်ႈဢမ်ႇယုမ်ႇၵေႃႈ ၸၢမ်းတူၺ်းလႄႈ ပေႃးလုၵ်ႈဢွၼ်ႇၼွၼ်းၸၼ်ႉတႂ်ႈ ပေႃႈမႄႈၼွၼ်းၸၼ်ႉၼိူဝ်ၼႃႇ လုၵ်ႈဢွၼ်ႇသူၼၼ်ႉ ဝႃႈယၢပ်ႇသွၼ်ယၢပ်ႇ တိုဝ်ႉ ပဵၼ်ၵူၼ်းတိုဝ်ႉ။ ဢၼ်ၼႆႉပဵၼ် ၵျၢမ်းပိုၼ်းလေႃးၵၼႃႇ။ ၽၢႆႇဢၼ်သၢႆႉမိုဝ်းၼၼ်ႉၼႃႇ ထုၵ်ႇလီမီးၼမ်ႉၼႃႇ ထုၵ်ႇလီမီးၼမ်ႉ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢၼ်ထၢမ်မႃးမၢႆၽူင်းၵေႃႈ ၶႃႈတေတွပ်ႇပၼ်ၵမ်းၼႃႇ ပေႃးဝႃႈၶႃႈလၢတ်ႈယဝ်ႉ ၶႃႈတေတွပ်ႇပၼ် ၶႃႈတေတႅမ်ႈပဵၼ်လိၵ်ႈတႆးၶိုၼ်းတွပ်ႇပၼ်ဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီၼေႃႈ။ မိူဝ်ႈလဵဝ်ၼႆႉ ၶႃႈတေယွၼ်းလၢတ်ႈဢၼ်ၶႃႈႁဝ်းတႅမ်ႈဝႆႉၼႆႉၵွၼ်ႇၼႃႇ။ ၶႃႈတႅမ်ႈဝႆႉပႆႇယဝ်ႉတႄႉၼႃႇ ပႆႇယဝ်ႉလီၼႃႇ ပႆႇယဝ်ႉ လၢတ်ႈပႆႇယဝ်ႉၶႃႈ။ ၵမ်းၶႃႈၵွႆႈၶိုၼ်းတွပ်ႇပၼ် ဢၼ်သူၸဝ်ႈထၢမ်မႃးဝႃႈ ၼမ်ႇပၢတ်ႈၽူင်းၶႃႈၸွင်ႇလီၼေႃႈ ဢၼ်ဢီႈသင်ၵေႃႈ မၢႆၸၢၵ်ႈလၢတ်ႈၶႃႈၸွင်ႇလီၼၼ်ႉၼေႃႈ။ မီးပီႈၼွင်ႉၵဵင်းတုင်ထူဝ်းမႃးၵေႃႈ ပိူၼ်ႈယူႇမိူင်းတႆးထူဝ်းမႃးၵေႃႈ ႁဝ်းၵေႃႈယူႇမိူင်းထႆးၼေႃႈ ႁပ်ႉသၢႆႁေၼႃႇ ပေႃးဢမ်ႇႁပ်ႉၵေႃႈ ဢၼ်ၼႃႇပိူၼ်ႈၼေႃႈ။ ဢေႃႈၶႃႈ ၼႂ်းတၢင်းလင်ႁိူၼ်းႁဝ်းၼႆႉၼႃႇ ပေႃးမီးတူၼ်ႈယိူဝ်ႈ တူၼ်ႈၽၵ်းၼႃႇ တူၼ်ႈမႆႉၸိူဝ်းၼႆႉလီၶႃႈၼေႃႈ။ တၢင်းလင်ႁိူၼ်းၼႃႇ တႂ်ႈၽၢႆႇသၢႆႉမိုဝ်း ႁႂ်ႈမီးဢုမ်ၼမ်ႉၼႃႇ ပေႃးဝႃႈၽၢႆႇသၢႆႉမိုဝ်း ပဵၼ်ၽၢႆႇသိူဝ်ၽိူၵ်ႇ ၽၢႆႇၶႂႃမိုဝ်း ပဵၼ်ငိူၵ်ႈၵၢင်လၢႆးၼႃႇ။ ဢၼ်ပိူၼ်ႈဝႃႈ သိူဝ်ၽိူၵ်ႇငိူၵ်ႈၵၢင်လၢႆး ဢၼ်ဝႃႈၼၼ်ႉၼႃႇ ၵူၼ်းတႆးဝႃႈ သိူဝ်ၽိူၵ်ႇငိူၵ်ႈၵၢင်လၢႆး ဢၼ်ဝႃႈၼၼ်ႉၼႃႇ မႅၼ်ႈလီလီဢႃႉ။ ၽၢႆႇ ပေႃးႁဝ်းၶဝ်ႈၽၵ်းတူႁိူၼ်းႁဝ်းၼႆႉ ပေႃးႁဝ်းၶဝ်ႈၽၵ်းတူႁိူၼ်းႁဝ်းၼႆႉ ပိူၼ်ႈဝႃႈ ၽၢႆႇသၢႆႉမိုဝ်းပဵၼ်သိူဝ်ၽိူၵ်ႇ ၽၢႆႇၶႂႃမိုဝ်းပဵၼ်ငိူၵ်ႈၵၢင်လၢႆးၼႃႇ။ ဢၼ်ၼႆႉ ၵႂၢမ်းတႆး ၼၵႃးၼႆႉ ၼၵႃးၼႆႉပဵၼ် ၼၵႃးၼႆႉၵေႃႈ ပိူၼ်ႈႁွင်ႉၵွၼ်ႇၼေႃႈ၊ ၼၵႃးၵေႃႈႁွင်ႉဢႃႉ၊ ငိူၵ်ႈၵၢင်လၢႆးၵေႃႈႁွင်ႉဢႃႉၼေႃႈ။ ၽၵ်းတူႁဝ်းၶႃႈ လူဝ်ႇလႆႈၵႂၢင်ႈၼႃႇ၊ ၽၵ်းတူလူဝ်ႇလႆႈၵႂၢင်ႈ၊ ၽၵ်းတူႁိူၼ်းႁဝ်းၼၼ်ႉၼႃႇ၊ ၽၵ်းတူၵူၼ်းၼႆႉ ၽၵ်းတူႁိူၼ်းၼႆႉၼႃႇ ၼႂ်းၵျၢမ်းတႅမ်ႈဝႃႈ မိူၼ်သူပ်းၵူၼ်းဝႃႈ၊ သူပ်းဢၼ်ႁဝ်း သူပ်းၵူၼ်းတင်းတူဝ်ၵူၼ်းၼႆႉၵေႃႈ ႁႂ်ႈၵိုင်ႇငၢမ်ႇၵၼ်။ ပေႃးတူဝ်ယႂ်ႇၵေႃႈ သူပ်းယႂ်ႇ၊ ပေႃးတူဝ်လဵၵ်ႉၵေႃႈ သူပ်းလဵၵ်ႉ။ ၵမ်းၼႆႉ သူၸဝ်ႈၸဵၼ်းၸႃးတူၺ်းလႄႈ ပေႃးၵူၼ်းသူပ်းယႂ်ႇၼႃႇ ပေႃးယႂ်ႇပူၼ်ႉၼႃႇၵေႃႈ ဢမ်ႇလီၵႃႈ၊ ပေႃးပေႃးလီပေႃးလီၼၼ်ႉၵႃႈ ပဵၼ်သထေး၊ ပေႃးလဵၵ်ႉၼႃႇၵေႃႈ ဢမ်ႇလီ တုၵ်ႉၶ ယၢပ်ႇႁိူဝ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူပ်းၵူၼ်းၵေႃႈ ပိူၼ်ႈၵေႃႈတႅၵ်ႈဝႃႈ ၽၵ်းတူႁိူၼ်းၼႃႇ၊ ၽၵ်းတူႁိူၼ်းၼႆႉၵေႃႈ ႁႂ်ႈၵိုင်ႇငၢမ်ႇတင်းႁိူၼ်း၊ တႄႉလႄႈ ႁဵတ်းယႂ်ႇၶႃႈ ၽၵ်းတူႁိူၼ်းၼႆႉ ယႃႇပေႁဵတ်းၵႅပ်ႈ ယႃႇပေႁဵတ်းလဵၵ်ႉ။ ပေႃးႁဵတ်းလဵၵ်ႉ ပေႃးႁဵတ်းၵႅပ်ႈၼႆ ငိုၼ်းမၼ်းၶဝ်ႈယၢပ်ႇၶႃႈ၊ တႃႇတေပဵၼ်သထေးၼႆႉ ယၢပ်ႇၼႃႇ။ ယိၼ်းၸူမ်းၶႃႈ ယိၼ်းၸူမ်းတႄႉတႄႉၶႃႈ။ မိူဝ်ႈၼႆႉ လႆႈၼိဝ်ႉမိုဝ်းၵေႃႈၼမ် လႆႈႁူဝ်ၸႂ်ၵေႃႈၼမ်။ မိူဝ်ႈၵူႈဝၼ်းတႄႉ ဢမ်ႇလႆႈႁေ မိူဝ်ႈၼႆႉလႆႈလီၵႄႈ ၸူမ်းၵႄႈ။ ပႃးၵွပ်ႈဢၸုၼ်ႇႁဝ်းၼႆႉယဝ်ႉ မိူဝ်ႈၼႆႉဝၼ်းဢႃးတိတ်ႉ သႂ်ႇသိူဝ်ႈလႅင်ၼႆလႄႈၼေႃႈ။ ဝၼ်းဢႃးတိတ်ႉ သႂ်ႇသိူဝ်ႈလႅင်။ ဢၼ်ၼႆႉသမ်ႉ ၽြႃးၸဝ်ႈပေႃႈသိၼ်ထမ်းၼႃႇ ၸဝ်ႈပေႃႈသိၼ်ထမ်း ဝတ်ႉၽြႃးထၢတ်ႈၸွမ်ႁူင် မိူင်း ၽြႃးထၢတ်ႈၸွမ်ႁူင် တၢင်းမိူင်းၽူင်းၶႃႈ။ ပၼ်လုင်းသြႃႇမိူင်းလီၶႃႈၼႆႉ ႁွႆႈၶေႃးပၼ်ၵမ်းလဵဝ်။ လုင်းသြႃႇၵေႃႈ ပဵၼ်ၽြႃးမႆႉၶႃႈ ၽြႃးမႆႉ ၽြႃးမႆႉသၢင်းၸိင်ၶႃႈဝႃႈၼႃႇ။ ၵေႃႈၶူးႁွႆႈပၼ်ၼႃႇ ၵေႃႈဢဝ်မႃးႁွႆႈၶေႃးဢွၵ်ႇလၢႆးၵၢၼ်မိူဝ်ႈၼႆႉ။ ၶွပ်ႈၶုၼ်း ၶွပ်ႈၶုၼ်းၵူႈၵေႃႉၶႃႈ ၶွပ်ႈၸႂ်ၶႃႈ ၸူမ်းတႄႉတႄႉၶႃႈ တီႈၵူတ်းႁူဝ်ၸႂ်ပၼ်ၶႃႈၼေႃႈ။ ပီႈၸေႃးၽႃႇဝိၼ်းၶဝ်ၵေႃႈ ၵူတ်းပၼ်ၼႃႇ။ ယိၼ်းၸူမ်းၶႃႈ။ တႆးၵေႃႉၵၼ်ၶႃႈ ပီႈၸေႃးၽႃႇဝိၼ်းၼႆႉၼႃႇ ပဵၼ်ၵူၼ်းမိူင်းမိတ်ႈၶႃႈ ပဵၼ်တႆးတၢင်းမိူင်းၼိူဝ်ၶႃႈၼႃႇ။ ဢေႃႈၶႃႈ ၽၵ်းတူႁဝ်းတေလႆႈၵႂၢင်ႈၶႃႈၼေႃႈ ၽၵ်းတူႁိူၼ်းတေလႆႈၵႂၢင်ႈ ၽၵ်းတူၵႂၢင်ႈၵေႃႈ ပွင်ႇဝႃႈ ႁဝ်းတေမီးငိုၼ်းၼမ်ၶႃႈၼေႃႈ ၽၵ်းတူႁိူၼ်းတေလႆႈၵႂၢင်ႈ။ ၵႂၢင်ႈမွၵ်ႈၵႃႈႁိုဝ်ဝႃႈ ၵႂၢင်ႈမွၵ်ႈ 89 ထိုင် 100 ၼႃႇ။ ပေႃးႁဝ်းဢဝ်ႁိူၼ်းၼၼ်ႉမႃးၵုၼ်း ႁိူၼ်းႁဝ်းၵုၼ်းတူၺ်းလႆႈၵႃႈႁိုဝ်ၼႆၵေႃႈ ႁဝ်းဢဝ်ၶိုၼ်းၵုၼ်းၵၼ်တူၺ်း ႁႂ်ႈလႆႈ 89 ဢမ်ႇၼၼ်ၵေႃႈ ထိုင် 100 ႁႂ်ႈၵႂၢင်ႈၼႃႇ။ ၽၵ်းတူ တေလႆႈယႂ်ႇၼႃႇ။ ၵူၺ်းၵႃႈ ႁိူၼ်းၼႆႉၼႃႇ ႁူးလူမ်းမၼ်းတႄႉ ပႃႇတႅင်းၼႆႉ ပိူၼ်ႈႁွင်ႉပႃႇတႅင်းၼႃႇ ႁူးလူမ်းၼႆႉၼႃႇ ႁႂ်ႈမီးပေႃးလီပေႃးလီၵူၺ်း။ ၼိုင်ႈႁွင်ႈၼႆႉၵေႃႈ ၼိုင်ႈႁွင်ႈၼႆႉ မီးသွင်ဝႂ်ၵေႃႈလႆႈ ၼိုင်ႈႁွင်ႈၼႆႉၼႃႇ။ ပေႃးႁဵတ်းပႃႇတႅင်းပွၵ်ႈ တဵမ်ႁိူၼ်း ၵူႈၽၢႆႇၵူႈတၢင်းၼႆႉ ၼႆႉၵေႃႈ ပႆႇမႅၼ်ႈလၢႆးၵေႃႈၼႃႇ။ ၼိုင်ႈႁွင်ႈၼႆႉ လူဝ်ႇလႆႈမီးသွင်ဝႂ် သွင်ဝႂ်ၼႃႇ။ ပႃႇတႅင်းပွၵ်ႈၼၼ်ႉၼႃႇ ႁူးလူမ်းၼႃႇ ၵႂၢမ်းတႆးပိူၼ်ႈႁွင်ႉႁူးလူမ်းၼေႃႈ ႁူးလႅင်းၼႃႇ ႁူးလူမ်းၼေႃႈ။ ၽၵ်းတူၼႃႇ ၽၵ်းတူ ႁူးၼိုင်ႈလႄႈႁူးၼိုင်ႈ ယႃႇႁႂ်ႈမၼ်းသိုဝ်ႈၵၼ်ၶႃႈၼေႃႈ။ ၽၵ်းတူႁူးၼိုင်ႈလႄႈႁူးၼိုင်ႈ ယႃႇပေႁဵတ်းသိုဝ်ႈၵၼ်ၼႃႇ။ ယဝ်ႉၵေႃႈ မၢၵ်ႇႁိၼ်ၼႆႉပဵၼ်ထၢတ်ႈလိၼ်ၶႃႈ မၢၵ်ႇႁိၼ်ၼႆႉပဵၼ်ထၢတ်ႈလိၼ်။ ၵမ်ႈၼမ်ၼႆႉ ၵူၼ်းမိူဝ်ႈၵွၼ်ႇၶဝ်တေဢဝ်မၢၵ်ႇႁိၼ်မႃးဝႆႉ ၸဵင်ႇႁွင်ႇဝၼ်းတူၵ်းၼႃႇၶႃႈၼႃႇ ဢဝ်မႃးဝႆႉၸဵင်ႇႁွင်ႇဝၼ်းတူၵ်း ၼႂ်းႁိူၼ်းၼႃႇၼႃႇ ၶဝ်ဢဝ်မၢၵ်ႇႁိၼ်မႃးဝႆႉ မၢၵ်ႇႁိၼ်ၼႆႉ ၶဝ်ဝႆႉလီလီၼႆႉ ၶဝ်ဢမ်ႇယႃႉ ပိူၼ်ႈဝႃႈ ၼႃႈႁိူၼ်းမၼ်ႈၵိုမ်း ယူႇၵၼ်မၼ်ႈၶူင်းၼႃႇၶႃႈၼႃႇ။ တၢင်းတူၵ်းႁိူၼ်းၼႆႉ ပဵၼ်ထၢတ်ႈၶမ်းၶႃႈၼႃႇ တၢင်းတူၵ်းႁိူၼ်းပဵၼ်ထၢတ်ႈၶမ်း ႁဝ်းၵေႃႈထုၵ်ႇလီၽုၵ်ႇ တူၼ်ႈမႆႉဢၼ်မီးၼမ်ႉၶႃႈၼေႃႈ မိူၼ်ၼင်ႇ တူၼ်ႈမႆႉသင်ၵေႃႈလႆႈ တီႈမီးၼမ်ႉၼႃႇ။ ပေႃးႁဝ်းၶႃႈႁဵတ်းႁိူၼ်းၼႃႇ ပေႃးႁဝ်းၶႃႈႁဵတ်းႁိူၼ်းၼႆႉ ႁဝ်းၶႃႈ ဢၼ်တီႈမၢၼ်ႇၸမ်ႈႁဝ်းၼႆႉ မၢၼ်ႇၸမ်ႈၼႃႇ မၢၼ်ႇၸမ်ႈၼႆႉ မီးၵူႈၵေႃႉၼေႃႈ ႁဝ်းၶႃႈလူဝ်ႇလၢတ်ႈလၢႆၵမ်းႁႃႉ။ မိူဝ်ႈၵႆႈလႆႈလၢတ်ႈၵမ်းဝႃႈ မိူဝ်ႈၶဝ်ႈမႃးၽၵ်းတူလူင်ၼၼ်ႉ ဝႆႉၽၢႆႇၶႂႃ မီးငိုၼ်းမီးၶမ်းၼေႃႈ။ ပေႃးဝႆႉၽၢႆႇသၢႆႉ သမ်ႉၵႃႉၶၢႆလီၶႃႈ။ ပေႃးပဵၼ်ၵူၼ်းၵႃႉ သမ်ႉလူဝ်ႇဝႆႉၽၢႆႇသၢႆႉ၊ ပေႃးပဵၼ်ပေႃႈၵႃႉမႄႈၵႃႉ ၶၢႆၶူဝ်းၶၢႆလဵင်ႉတႄႉ လူဝ်ႇဝႆႉၽၢႆႇသၢႆႉ ၵွပ်ႈပိူဝ်ႈဝႃႈ ႁဵတ်းႁႂ်ႈၶၢႆလီၼႃႇ မၢၼ်ႇၸမ်ႈ။ ပေႃးပဵၼ်ၵူၼ်းဢမ်ႇၵႃႉဢမ်ႇၶၢႆ ယူႇႁဵတ်းၼၼ်ၼႆတႄႉ လူဝ်ႇဝႆႉၽၢႆႇၶႂႃၶႃႈ မီးငိုၼ်းမီးၶမ်းၼႃႇ မၢၼ်ႇၸမ်ႈ။ ၵမ်းၼႆႉ ႁဝ်းၶႃႈလၢတ်ႈထႅင်ႈၵမ်း မၢၼ်ႇၸမ်ႈၶႃႈၼေႃႈ။ မၢၼ်ႇၸမ်ႈၼႆႉ တေလႆႈသိုဝ်ႉဢၼ်ၶႅမ်ႉၶႅမ်ႉၶႃႈ ႁႂ်ႈႁၼ်ၼႃႈႁဝ်းလီလီ ယႃႇပေႁႂ်ႈတႅၵ်ႇၼႃႇ သႂ်ႇၵွပ်ႇလီလီ ဢဝ်မႃးတမ်းဝႆႉ။ ၵူၺ်းၵႃႈ တီႈတမ်းမၼ်းၼၼ်ႉၼႃႇ ပေႃးႁဝ်းတေၶဝ်ႈႁွင်ႈၼွၼ်းႁဝ်း ၼႂ်းလုၵ်းၼွၼ်းႁဝ်းၼၼ်ႉၼႃႇ ၼႂ်းလုၵ်းၼွၼ်းႁဝ်း ႁွင်ႈၼွၼ်းႁဝ်းၼၼ်ႉ ၵမ်ႈၼမ်ၼႆႉ ပဵၼ်မႄႈယိင်းၵႃႈ တေမီးၵူႈၵေႃႉၼေႃႈ။ ၵူၼ်းၸၢႆးတႄႉၵေႃႈ ဢမ်ႇပေႃးလူဝ်ႇဢႃႈ မၢၼ်ႇၸမ်ႈၼႆႉၼႃႇ။ မိူၼ်လုင်းသြႃႇတႄႉ ဢမ်ႇႁၼ်ယၵ်ႉဢႃႈ တင်းဝၼ်းတင်းဝၼ်းၼေႃႈ။ ပေႃးပဵၼ်မႄႈယိင်းၼႆႉ ၶဝ်တႄႉ ဢမ်ႇယၵ်ႉဢမ်ႇလႆႈၼႃႇ မၢၼ်ႇၸမ်ႈၼႆႉ လူဝ်ႇၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ် လုင်းသြႃႇၵေႃႈ ယွၼ်းဢွၵ်ႇမႃးလၢတ်ႈ တွၼ်ႈပၼ်တၢင်းႁူႉ ပေႃႈမႄႈပီႈၼွင်ႉၶဝ် တီႈတမ်းမၢၼ်ႇၸမ်ႈၶႃႈ။ ပေႃးႁဝ်းလုၵ်ႉဢဝ်ၽၵ်းတူၶဝ်ႈႁွင်ႈၼွၼ်းႁဝ်းၼၼ်ႉၼႃႇ ၽၵ်းတူႁဝ်းတေၶဝ်ႈႁွင်ႈၼွၼ်းၼၼ်ႉ ယႃႇပေဝႆႉသိုဝ်ႈၽၵ်းတူလႃးလႃးၼႃႇ။ ပေႃးဝႆႉသိုဝ်ႈၽၵ်းတူၼႆႉ ငိုၼ်းသူၸဝ်ႈမီးၵႃႈႁိုဝ်ၵေႃႈ သဵင်ႈမူတ်းဢဝ်ၼၼ်ႉၼႃႇ ငိုၼ်းႁူဝ်ႈမူတ်းဢႃႈ။ ပေႃးဝႃႈမၢၼ်ႇၸမ်ႈ ဝႆႉသိုဝ်ႈၽၵ်းတူတႄႉ မီးၵႃႈႁိုဝ်ၵေႃႈ ဢွၵ်ႇမူတ်းဢႃႈ ငိုၼ်းသူၸဝ်ႈၼၼ်ႉ။ ၵၼ်တေႃႇၶႃႈၼေႃႈ ၵိၼ်ၼမ်ႉၼဵင်ႈၶူမ်ႁႂ်ႈၵွၵ်းၵၼ်။ ဢဝ် မၢၼ်ႇၸမ်ႈၶႃႈ လၢတ်ႈလွင်ႈမၢၼ်ႇၸမ်ႈၶႃႈ။ မၢၼ်ႇၸမ်ႈၼႆႉ ဢမ်ႇဝႃႈၵူၼ်း မၢၼ်ႇၸမ်ႈၼႆႉ ဢမ်ႇဝႃႈၵူၼ်းၸၢႆး ဢမ်ႇဝႃႈၵူၼ်းယိင်း ပေႃးဝႃႈသူၸဝ်ႈမီးၼႆၵေႃႈ ႁႂ်ႈပဵၼ်မၢၼ်ႇၸမ်ႈၸႃႉလီၼႃႇ မၢၼ်ႇၸမ်ႈဢၼ်လီလီ ယႃႇပေႁႂ်ႈမီးႁွႆးၸတ်း ယႃႇပေႁႂ်ႈမီးႁွႆးတႅၵ်ႇ။ ပေႃးမီးႁွႆးၸတ်းႁွႆးတႅၵ်ႇၵေႃႈ ဢဝ်ပႅတ်ႈၵႆၵႆၼႃႇ ယႃႇပေဝႆႉၼႂ်းႁိူၼ်း။ ယဝ်ႉၵေႃႈ မၢၼ်ႇၸမ်ႈၼႆႉ ႁႂ်ႈႁၼ်ၼႃႈႁဝ်းလီလီ ႁႂ်ႈၼႃႈသႂ်သႂ်ၼႃႇ ပေႃးၵႂႃႇသိုဝ်ႉ သိုဝ်ႉမႃးတမ်းဝႆႉ တမ်းႁႂ်ႈမႅၼ်ႈတီႈၼႃႇ။ ပေႃးဢမ်ႇမႅၼ်ႈတီႈၵေႃႈ ပေႃးတမ်းသိုဝ်ႈၽၵ်းတူတႄႉ ငိုၼ်းႁူဝ်ႈမူတ်းဢႃႈၼႃႇ။ ယႃႇပေတမ်းသိုဝ်ႉၽၵ်းတူလႃးလႃးၼႃႇ။ ပေႃးဝႃႈပိုတ်ႇၽၵ်းတူႁွင်ႈၼွၼ်း ၶဝ်ၵႂႃႇႁၼ်မၢၼ်ႇၸမ်ႈ ပေႃးၼႆၼႆႉ ငိုၼ်းႁူဝ်ႉၶႃႈၼၼ်ႉၼႃႇ။ ပေႃးဝႃႈ ပိုတ်ႇၽၵ်းတူၶဝ်ႈၵႂႃႇၼႆ ႁႂ်ႈဝႆႉၽၢႆႇၶႂႃမိုဝ်းၶႃႈၼႃႇ။ ယႃႇပေႁႂ်ႈႁၼ်ၼႃႇ။ ပေႃးႁဝ်းပိုတ်ႇၽၵ်းတူၶဝ်ႈၵႂႃႇ ယႃႇပေႁႂ်ႈႁၼ်ၼႃႇ။ ယႃႇႁႂ်ႈသိုဝ်ႈၽၵ်းတူၼၼ်ႉၵႂႃႇ ႁႂ်ႈၸၢႆႉၸၢႆႉၼႃႇ ၸၢႆႉၸၢႆႉၸႄႈဢိတ်းၼိုင်ႈၼႃႇ။ ၵေႃႈ ပေႃးႁဝ်းဝႆႉမႅၼ်ႈတီႈၵေႃႈ လႆႈငိုၼ်းလႆႈၶမ်းၶႃႈ ဝႆႉၽၢႆႇၶႂႃၼႃႇ။ ပေႃးဝႃႈ ၽၢႆႇၶႂႃဢမ်ႇမီးတီႈဝႆႉၼႆၵေႃႈ ဝႆႉၽၢႆႇသၢႆႉၵေႃႈလႆႈယူႇ။ တႄႇဝႃႈ ၽၢႆႇသၢႆႉၼႆႉတႄႉ မၼ်းပဵၼ်ငိုၼ်းပဵၼ်ၶမ်း၊ မၼ်းပဵၼ်မဵတ်ႉတႃႇဢၸုၼ်း လွင်ႈပီႇယ ဢၼုဢၸုၼ်းၼၼ်ႉၼႃႇၼေႃႈ။ ၼႆၵေႃႈ ၵမ်ၸႂ်ၼေႃႈ တီႈပွင်ႇဝႃႈၸိူင်ႉၼၼ်ၼႃႇၼေႃႈ။ ၵမ်းၼႆႉ သမ်ႉထႅင်ႈၶေႃႈၼိုင်ႈ ထႅင်ႈၶေႃႈၼိုင်ႈၼေႃႈ။ ၼႂ်းႁွင်ႈၼွၼ်းႁဝ်းၶႃႈၼၼ်ႉ ၼႂ်းႁွင်ႈၼွၼ်းၼႃႇ ၼႂ်းႁွင်ႈၼွၼ်း ၵူၼ်းတီႈမီးၽူဝ်မီးမေးၼႆၵၼ်ၼေႃႈ။ ႁဝ်းလၢတ်ႈၵူၼ်းဢၼ်မီးၽူဝ်မီးမေးၼႃႇ။ ပေႃးဢမ်ႇမီးၽူဝ်ဢမ်ႇမီးမေးတႄႉၵေႃႈ ၵေႃႈယဝ်ႉၶႃႈလႃႈၼႃႇ။ ၵူၼ်းဢၼ်မီးၽူဝ်မီးမေးၼၼ်ႉၼႃႇ ၼႂ်းႁွင်ႈၼွၼ်း တေဢမ်ႇလႆႈမီးႁၢင်ႈၽြႃး လႄႈ ၽြႃးပဵၼ်ၸဝ်ႈ လႄႈ ၽြႃးလဵၵ်ႉၽြႃးၼွႆႉ ဢၼ်ႁွႆႈၶေႃးပဵၼ်ၶူဝ်းသွင်ႇ ၵူၼ်းၸၢႆးၶဝ်ၵႆႉလႄႈႁွႆႈၶေႃး မိူၼ်ၼင်ႇလုင်းသြႃႇၼႆႉ ႁွႆႈၵူႈဝၼ်းၼႃႇ ၼႃႇ လုင်းသြႃႇၼႆႉ ႁွႆႈၵူႈဝၼ်းၼႃႇ ႁွႆႈၽြႃးပဵၼ်ၸဝ်ႈၵူႈဝၼ်းၼႃႇ လုင်းသြႃႇၼႆႉၼေႃႈ။ မၢင်ဝၼ်းၵေႃႈ ႁွႆႈၸဝ်ႈၽြႃးၽိၵ်ႉၶၼဵတ်ႉ၊ မၢင်ဝၼ်းၵေႃႈ ႁွႆႈၸဝ်ႈ ၵူႈၸဝ်ႈဢႃႉ လၢႆၸဝ်ႈၼႃႇ ၼမ်ၼႃႇၼႃႇ ႁွႆႈၵူႈဝၼ်း ပေႃးဝႃႈၵဵဝ်ႇႁွႆႈၼႃႇ ပေႃးလႆႈႁွႆႈႁႂ်ႈၵွင်ဢုၼ်ႇၸႂ်ၼၼ်ႉၼႃႇၼေႃႈ။ ၽြႃးႁွႆႈၶေႃးႁဝ်းၼႆႉၼႃႇ ၵူၼ်းၸၢႆးၵေႃႈယဝ်ႉ ၵူၼ်းယိင်းၵေႃႈယဝ်ႉ တေဢမ်ႇလႆႈဢဝ်ၶဝ်ႈၼႂ်းႁွင်ႈၼွၼ်းလႃးလႃး၊ ႁၢမ်ႈဢဝ်ၶဝ်ႈၼႂ်းႁွင်ႈၼွၼ်း။ ပေႃးႁဝ်းတေၼွၼ်းၵေႃႈ ဢဝ်ၵႂႃႇဝႆႉတီႈၶဵင်ႇၽျႃးပုၼ်ႉဢေႃႈၼႃႇ။ ပေႃးဢဝ်ၶဝ်ႈဝႆႉၼႂ်းႁွင်ႈၼွၼ်း ပဵၼ်သင်ဢႃႈ လုင်းသြႃႇၼႆႉ ၵမ်းတေထၢမ်မႃး ၼႅတ်ႈလၢတ်ႈၵမ်းလဵဝ်ၼႆၵေႃႈ ၵူဝ်ပိူၼ်ႈတၼ်းထၢမ်။ ပေႃးဢဝ်ဝႆႉၼႂ်းႁွင်ႈၼွၼ်းၼႆ ငိုၼ်းၶမ်းႁူဝ်ႉၶႃႈၼႃႇ၊ ငိုၼ်းၶမ်းႁူဝ်ႉ ၵႃႈတၼိုင်ႇႁႃၵျႃႉ ၵႃႈတၼိုင်ႇႁႃလႅတ်းဢႃႉ ပိူၼ်ႈဝႃႈ လႆႈမႃးၵေႃႈသဵင်ႈၵႂႃႇ လႆႈမႃးၵေႃႈသဵင်ႈၶိုၼ်း လႆႈမႃးၵေႃႈသဵင်ႈၵႂႃႇ ႁႂ်ႈၼၼ်ႉၼႃႇၼေႃႈ။ တီႈပွင်ႇဝႃႈၸိူင်ႉၼၼ်ၼႃႇ။ ၵမ်းၼႆႉသမ်ႉထႅင်ႈ ၼႂ်းၵၢင်ႁိူၼ်းၶႃႈၼေႃႈ၊ ၼႂ်းၵၢင်ႁိူၼ်း ၼႂ်းၵၢင်ႁိူၼ်းႁဝ်းၶႃႈၼႆႉ တေဢမ်ႇလႆႈလဵင်ႉပႃလႄႈ တေဢမ်ႇလႆႈမီးဢုမ်ၼမ်ႉ ဢႅင်ႇၼမ်ႉ တဝ်ႈၼမ်ႉ ပုင်းၼမ်ႉၼႃႇ။ ပေႃးႁဝ်းတေတမ်းၼမ်ႉ ဢၼ်ပိူၼ်ႈတမ်းဝႆႉ တင်းဝၼ်းတင်းၶိုၼ်း တင်းလိူၼ်တင်းပီၼၼ်ႉ ၼမ်ႉဢၼ်လဵင်ႉၶႅၵ်ႇၼၼ်ႉၵေႃႈ တေဢမ်ႇလႆႈဝႆႉၼႂ်းၵၢင်ႁိူၼ်းၶႃႈ၊ ႁၢမ်ႈဝႆႉၼႂ်းၵၢင်ႁိူၼ်းၼႃႇ။ တေလႆႈဝႆႉၽၢႆႇလႂ်ၽၢႆႇၼိုင်ႈ ႁႂ်ႈၸပ်းၽႃႁိူၼ်းၵူၺ်း။ ပေႃးဝႆႉသိုဝ်ႈၵၢင်ၼႃႇ ဢၼ်ၼႆႉၵေႃႈ ငိုၼ်းႁူဝ်ႉၶႃႈ။ မၢင်ၵေႃႉၵေႃႈ လဵင်ႉပႃ ဢဝ်တူႈပႃဝႆႉသိုဝ်ႈၵၢင်ႁိူၼ်း ဢၼ်ၼႆႉၵေႃႈ ဢမ်ႇလႆႈၶႃႈ ငိုၼ်းႁူဝ်ႉ။ မၢင်ၵေႃႉၵေႃႈ ဢဝ်ပုင်းၼမ်ႉမႃးတမ်းဝႆႉၵၢင်ႁိူၼ်းၼႃႇ သဝ်ၵၢင်ႁိူၼ်းၼၼ်ႉ ပေႃးၶႅၵ်ႇမႃး တေလႆႈၵိၼ်ငၢႆႈၼႆ တမ်းဝႆႉတီႈသဝ်ၵၢင်ႁိူၼ်း ဢၼ်ၼႆႉၵေႃႈ ၽိတ်းၶႃႈ။ ၼႆႉၵေႃႈ မီးဢမ်ႇမၢၵ်ႈလႄႈၼႃႇ မၢၵ်ႈမီး ဢမ်ႇပဵၼ်သထေးလူင်လႄႈၼေႃႈ။ ဢၼ်ၼႆႉ ၼမ်ႉၼႂ်းၵၢင်ႁိူၼ်းၵေႃႈ ယႃႇပေဝႆႉၼေႃႈ။ ယဝ်ႉၵေႃႈ ၼိူဝ်ၽၵ်းတူၶႃႈ ၼိူဝ်ၽၵ်းတူၼႃႇ မၼ်းမီး ၵႂၢမ်းတႆးၼႆႉ ပဵၼ်ဝႃႈ ၶိုဝ်ႇ ပေ ယဝ်ႉၵေႃႈ ပႅၼ်ႈဢၼ်တီႈမီးၼိူဝ်ၽၵ်းတူၼၼ်ႉၼႃႇ ပႅၼ်ႈ ယၢမ်း တွင်ႈယၢမ်းႁၼ်ၼႆႉ ပႅၼ်ႈဢၼ်မီးၼိူဝ်ၽၵ်းတူၼၼ်ႉ ပဵၼ်ပျႃးမၼ်းၼၼ်ႉ ၵႂႃႇၼိူဝ်ၽၵ်းတူၼၼ်ႉ မၢင်ၵေႃႉဢဝ်ၽြႃးတမ်းဝႆႉၼႃႇ ဢၼ်ၼႆႉၼႆႉ ႁၢမ်ႈၼႃႇ ႁၢမ်ႈတႄႉတႄႉၵမ်းလဵဝ် ႁၢမ်ႈဢဝ်ၽြႃးတမ်းဝႆႉ တီႈၼိူဝ်ၽၵ်းတူၼႃႇ ၽၵ်းတူၶဝ်ႈ ၽၵ်းတူဢွၵ်ႇၼၼ်ႉၼႃႇ ႁၢမ်ႈဢဝ်ၽြႃးတမ်းဝႆႉ တေဢမ်ႇလႆႈတမ်းလႃးလႃးၼႃႇ။ ၽြႃးၼႆႉ မၼ်းပဵၼ်မဵဝ်းထွတ်ႈမဵဝ်းမျၢတ်ႈၼႃႇ မၼ်းမီးထၢတ်ႈၼႃႇ မၼ်းမီးထၢတ်ႈ ထၢတ်ႈၽြႃးၵေႃႈ မိူၼ်ၸိူင်ႉ မိုဝ်းထိုဝ်သူၸဝ်ႈၼၼ်ႉၼႃႇ မိုဝ်းထိုဝ်သူၸဝ်ႈၼၼ်ႉၼႃႇ ပေႃးမီးတူဝ်ၵဝ်ႈၼႆႉ ၵဝ်ႈၼၼ်ႉ ပွင်ႇဝႃႈၽြႃးၼၼ်ႉၼႃႇ။ လုင်းသြႃႇလၢတ်ႈၵူႈဝၼ်းၵူႈဝၼ်းၼႃႇ တူဝ်ၵဝ်ႈၼၼ်ႉၼႃႇ ပဵၼ်ၽြႃးၼႃႇ။ ပေႃးၵူၼ်းတီႈဢၼ်ပဵၼ်ၶရိယၢၼ်ႇ မူႇသလိမ်ႇ ႁိၼ်ႇတူႇ ဢိတ်ႉသလၢမ်ႇ ၸိူဝ်းပိူၼ်ႈၵေႃႈ ပိူၼ်ႈဝႃႈ ၵဝ်ႈၼႆႉပဵၼ် ၶုၼ်ၽီၶုၼ်သၢင် ပိူၼ်ႈဝႃႈၼၼ်ၼႃႇ။ ၵွပ်ႈပိူဝ်ႈပိူၼ်ႈၼပ်ႉထိုဝ်ၶုၼ်ၽီၶုၼ်သၢင်ၸႃႉ။ တႆးႁဝ်းသမ်ႉၼပ်ႉထိုဝ်ၽြႃးပဵၼ်ၸဝ်ႈဝႃႈသုင်သုတ်းၼႆၼၼ်ႉ။ ပေႃးႁဝ်းဝႃႈၽြႃးပဵၼ်ၸဝ်ႈသုင်သုတ်းၼႆၵေႃႈ ၵဝ်ႈၼၼ်ႉၼႃႇ ပဵၼ်ၽြႃးၼႃႇ။ ပေႃးၼႂ်းမၢႆၽူင်းၽႂ် ပေႃးမီးတူဝ်ၵဝ်ႈၵေႃႈ ပွင်ႇဝႃႈမီးၽြႃးၼႃႇ။ ပေႃးမီးတူဝ်ၵေႃႈ မီးၽြႃးသူႇၼိုင်ႈ၊ ပေႃးမီးသွင်တူဝ်ၵေႃႈ ၽြႃးသွင်သူႇ၊ ပေႃးမီးသၢမ်တူဝ်ၵေႃႈ ၽြႃးသၢမ်သူႇၼႃႇ တူဝ်ၵဝ်ႇၼၼ်ႉၼႃႇ။ ၵမ်းၼႆႉ ႁႂ်ႈပေႃႈမႄႈပီႈၼွင်ႉၶဝ် ပွင်ႇၸႅင်ႈလႅင်းၸႂ်တႄႉတႄႉ ၵမ်းလဵဝ် ႁဝ်းလၢတ်ႈၼႆႉၼႃႇ။ တူဝ်ၵဝ်ႇၼၼ်ႉ ပဵၼ်ၽြႃးၵမ်းလဵဝ်ၼၼ်ႉၼႃႇ ၼႂ်းမၢႆၽူင်းသူၸဝ်ႈၼၼ်ႉၼႃႇ။ ၵမ်းၼႆႉၶႃႈ ၼိူဝ်ၽၵ်းတူၼၼ်ႉ ယႃႇပေဢဝ်ၽြႃးတမ်းဝႆႉၶႃႈၼေႃႈ။ ပေႃးဝႃႈမီးထၢတ်ႈဢၼ်တီႈၵူၼ်းႁဝ်း ဢမ်ႇၸၢင်ႈသပ်းလႅင်းၼႄၵၼ်ၼႃႇ ထၢတ်ႈတၶူဝ်းၽြႃးၸဝ်ႈၼႆႉၼႃႇ ပိူၼ်ႈတေဢဝ်တမ်းၼိူဝ်ႁူဝ်ၽၵ်းတူ။ ပေႃးၵၢင်ၶိုၼ်းမႃးၵေႃႈ မီးထၢတ်ႈဢၼ်ဝႃႈၵေႃႈ မိူၼ်ၸိူင်ႉႁူင်းႁႆးၼႆႉၶႃႈ။ ႁူင်းႁႆးၼႆႉၵေႃႈ ႁၼ်ဢူၺ်း တေဝႃႈမၼ်းယိပ်းလႆႈ။ မိူၼ်ၼင်ႇလူမ်းၼႆႉၶႃႈ လူမ်းၼႆႉၵေႃႈ တူင်ႉဢႃႈ တူၼ်ႈမႆႉၵေႃႈ တူင်ႉၵႂႃႇတူင်ႉမႃး ၵိင်ႇမႆႉ တူင်ႉၵႂႃႇတူင်ႉမႃး ပိူၼ်ႈၵေႃႈဝႃႈ လူမ်းႁႅင်းၼႃႇႁေးၼႆ။ ၸွင်ႇၽႂ်ႁၼ်တူဝ်ႁႃႉ လူမ်းၼၼ်ႉ၊ ၸွင်ႇၽႂ်ၵႂႃႇယိပ်းလႆႈႁႃႉ၊ ၽႂ်ၵေႃႈဢမ်ႇယိပ်းလႆႈ ၽႂ်ၵေႃႈဢမ်ႇႁၼ်တူဝ်။ ဢၼ်ၼၼ်ႉဢေႃႈ တူဝ်လူမ်းၼႆႉ ဢမ်ႇမီး ၽႂ်ဢမ်ႇႁၼ်။ ၼၼ်ႉၼႃႇ ပိူၼ်ႈႁွင်ႉထၢတ်ႈလူမ်း။ ၽြႃးပဵၼ်ၸဝ်ႈၵေႃႈ မီးထၢတ်ႈဢေႃႈ။ ၵူၼ်းႁဝ်း ယႃႇပေထၢင်ႇလဵၵ်ႉလႃးလႃး ယႃႇပေဢဝ်ၵႂႃႇဝႆႉၼိူဝ်ၽၵ်းတူၼႃႇ။ ယႃႇပေဢဝ်ၵႂႃႇဝႆႉၼိူဝ်ၽၵ်းတူ။ ၵမ်းၼႆႉ မၢႆၽူင်းဢၼ်သူၸဝ်ႈၸႂ်ႉၼၼ်ႉၵေႃႈ မီးထၢတ်ႈၵူႈတူဝ်ၼၼ်ႉ။ တူဝ်ၼိုင်ႈ ပဵၼ်ထၢတ်ႈၾႆးၼႃႇ ပဵၼ်တႃဝၼ်း၊ တူဝ်သွင် ပဵၼ်ထၢတ်ႈလိၼ် ပဵၼ်လိူၼ်ၼႃႇ၊ တူဝ်သၢမ် ပဵၼ်ထၢတ်ႈလူမ်း ပဵၼ်မဵဝ်းဢၼ်တေႃႇသူႈၵၼ်ၼႃႇ၊ မၼ်းပဵၼ်ထၢတ်ႈၵႂႃႇ။ ၵမ်းၼႆႉ ႁဝ်းမႃးသိုပ်ႇလၢတ်ႈ ဢၼ်ႁဝ်းလူဝ်ႇလၢတ်ႈၼႆႉၵွၼ်ႇၼႃႇ၊ ပေႃးတေဢုပ်ႇၵၼ်တီႈလဵဝ် တေယၢဝ်းၵႂႃႇလဵဝ်ၼေႃႈ။ ၼိူဝ်ၽၵ်းတူ ယႃႇပေဝႆႉၽြႃး၊ ဢမ်ႇလီဝႆႉၽြႃးၼေႃႈ။ ၵမ်းၼႆႉ တီႈၼွၼ်း ယႃႇပေၼွၼ်းသိုဝ်ႈၶိုဝ်ႈသိုဝ်ႈပေ ဝႃႈၼႃႇ။ ႁႂ်ႈတူၺ်းႁင်းၽႂ်မၼ်းၼႃႇ တီႈၼွၼ်း ႁၢမ်ႈၼွၼ်းသိုဝ်ႈၶိုဝ်ႈသိုဝ်ႈပေၼႃႇ။ ၵႂၢမ်းတႆးႁဝ်းၼႆႉ ပဵၼ်ၶိုဝ်ႈပဵၼ်ပေၼႃႇ။ ပေႃးႁဵတ်းႁိူၼ်းၼႆႉ ထၢမ်ၵူၼ်းဢၼ်လၵ်ႉသမႃးၶဝ်ၼၼ်ႉၼႃႇ ၶဝ်ႁူႉ ဢၼ်လႂ်ပိူၼ်ႈႁွင်ႉၶိုဝ်ႈ ဢၼ်လႂ်ပိူၼ်ႈႁွင်ႉပေၼႃႇ။ ႁၢမ်ႈၼွၼ်းသိုဝ်ႈၼႃႇ ၶိုဝ်ႈႁိူၼ်း ပေႁိူၼ်း။ ပေႃးပဵၼ်ႁိူၼ်းဢုတ်ႇၵွင် တူင်ႁိူၼ်းၼၼ်ႉၼႃႇ ပိူၼ်ႈႁွင်ႉၼႃႇ။ ႁၢမ်ႈ တေဢမ်ႇလႆႈၼွၼ်းသိုဝ်ႈတူင်ႁိူၼ်းလႃးလႃးၼႃႇ။ ပေႃးၼွၼ်းသိုဝ်ႈတူင်ၼႆၵေႃႈ ၵႃႈတၼ်းၼိုင်ႈၵျႃႉ ႁဵတ်းၵၢၼ်မၢၵ်ႈမီးၵေႃႈ ဢမ်ႇပဵၼ်သထေးလႆႈၼႃႇ။ ၵႃႈတၼ်းၼိုင်ႈၵႆႉဢႃႉၼႃႇ။ ၵႃႈၼႆႉ ႁဝ်းမႃးတူၺ်းထႅင်ႈ ႁိူၼ်းၼႂ်း ႁိူၼ်းတီႈလႂ်ၵေႃႈယဝ်ႉၼႃႇ၊ ႁိူၼ်းတီႈလႂ်ၵေႃႈယဝ်ႉ တၢင်းႁူဝ်ၼွၼ်းၼႃႇ ယႃႇႁႂ်ႈမီးထၢင်ၶီႈၼႃႇ။ တၢင်းႁူဝ်ၼွၼ်း ယႃႇႁႂ်ႈမီးထၢင်ၶီႈ။ ထၢင်ၶီႈၼႆႉ ပေႃးမီးတၢင်းႁူဝ်ၼွၼ်းၼႆၵေႃႈ လူဝ်ႇသုတ်ႉၵူႇၼွၼ်းမႃးဢိတ်းၼိုင်ႈ၊ ယဝ်ႉၵေႃႈ ၵင်ႈထႅင်ႈထၢပ်ႈၼိုင်ႈၼႃႇ။ ပိူၼ်ႈၵေႃႈ ၵင်ႈဝႆႉထၢပ်ႈမႃး ၵင်ႈဝႆႉပဵၼ်ဢုတ်ႇၵေႃႈယဝ်ႉ ပဵၼ်လိၼ်ၵေႃႈယဝ်ႉၼႃႇ။ ၵူၺ်းၵႃႈ ႁဝ်းတေလႆႈၵင်ႈထႅင်ႈထၢပ်ႈ။ ထၢပ်ႈဢၼ်ႁဝ်းၵင်ႈၵူၺ်းၼၼ်ႉ ပိူၼ်ႈတေလႆႈၵႂႃႇသိုဝ်ႉၽႅၼ်ႇၼႃႇ၊ သိုဝ်ႉၽႅၼ်ႇၼႆႉ မႃးၵင်ႈထႅင်ႈထၢပ်ႈၼႃႇ။ ထႅင်ႈ ပေႃးဢဝ်ၽႅၼ်ႇၵင်ႈထႅင်ႈထၢပ်ႈ မၼ်းၸင်ႇၵွႆႈမႃးတိူဝ်ႉႁဝ်းၼႃႇ။ ပေႃးဢမ်ႇၵင်ႈထႅင်ႈထၢပ်ႈ ပေႃးၸူးပိူၼ်ႈၵင်ႈဝႆႉၼႆ မႃးတိူဝ်ႉႁဝ်းၼၼ်ႉၼႃႇ။ ယႃႇပေၼွၼ်းၼႃႇ၊ ႁူဝ်ၼွၼ်း တၢင်းႁူဝ်ၼွၼ်း ယႃႇႁႂ်ႈမီးထၢင်ၶီႈၼႃႇ။ ပိူၼ်ႈ ၵူၼ်းတႆးၼႆႉ ပိူၼ်ႈဝႃႈ ၵႂၢမ်းႁၢင်ႈလီၼႆႉ ပိူၼ်ႈဝႃႈ ထၢင်ၽၢႆႈလူင်ၼႆႉၼေႃႈ၊ ၽၢႆႈဢွၼ်ႇ ၽၢႆႈလူင်ၼႆႉၼေႃႈ၊ ၵႂၢမ်းႁၢင်ႈလီၼေႃႈ။ မိူဝ်ႈဝႃးၵေႃႈလၢတ်ႈ ၶူးလႆတႄႉ ႁႅင်းၵိၵ်ႈၼေႃႈ။ 137 ၸိူဝ်းၼႆႉတႄႉ ပဵၼ်တူဝ်ၵိၵ်ႈၼၼ်ႉၼႃႇၼေႃႈ။ ၶူးလႆၶိုၼ်ႈႁိူၼ်းၼၼ်ႉ ႁႂ်ႈပဵၼ်တူဝ်ၵိၵ်ႈၼႃႇ။ ပွင်းပူၼ်ႉ 10 ၵႂႃႇၵေႃႈ ၶိုၼ်းပွင်း ပေႃးပဵၼ်ပွင်းၼမ်ၼႃႇၵေႃႈ ၶိုၼ်းပွင်းၵၼ်ၶိုၼ်းၼႃႇ။ ပွင်းၼမ်ၼႃႇ ၶိုၼ်းပွင်းၵၼ် ပွင်းၵၼ်ၵူႈတူဝ်ၵူႈတူဝ် ႁႂ်ႈလႆႈတူဝ်ၵိၵ်ႈၶိုၼ်းၼႃႇ ၼၼ်ႉၼႃႇ။ ႁႂ်ႈႁူႉဝႆႉၼႃႇ။ ယဝ်ႉၵေႃႈ ႁိူၼ်းၼိုင်ႈယူႇၼိုင်ႈၽၢၼ်ၼႃႇ၊ ႁိူၼ်းၼိုင်ႈယူႇၼိုင်ႈၽၢၼ်။ ဢၼ်ၼႆႉၵေႃႈ မိူဝ်ႈပူၼ်ႉမႃးလၢႆလိူၼ်ၵေႃႈ လၢတ်ႈပွၵ်ႈၼေႃႈ၊ ၵူၺ်းၵႃႈ မိူဝ်ႈၼႆႉၵေႃႈ ၶိုၼ်းသိုပ်ႇလၢတ်ႈ ၵွပ်ႈပိူဝ်ႈဝႃႈ ပဵၼ်လွင်ႈႁိူၼ်းၼႃႇ။ ႁိူၼ်းၼိုင်ႈယူႇၼိုင်ႈၽၢၼ် ဢၼ်ဝႃႈၼၼ်ႉ ႁိူၼ်းတီႈတႅမ်ႇလိူဝ်သဵၼ်ႈတၢင်းၼႃႇ၊ တႅမ်ႇလိူဝ်သဵၼ်ႈတၢင်း။ သဵၼ်ႈတၢင်းၵႂႃႇသုင်လိူဝ်ႁိူၼ်း ဢၼ်ၼႆႉ ၼိုင်ႈယူႇၼိုင်ႈၽၢၼ်ၼႃႇ။ ပေႃးဝႃႈသူၸဝ်ႈယူႇၼႂ်းႁိူၼ်း ၶူဝ်းၵဝ်ႇၶူဝ်းမွၼ် ဢၼ်ၼိုင်ႈ သိူဝ်ႈၽိုၼ်လႂ်လႄႈ ပူၼ်ႉမႃး 2 ပီ ဢမ်ႇသႂ်ႇႁေ ပွၵ်ႈႁွႆႈဝႆႉလၢႆလၢႆၼၼ်ႉၼႃႇ ဢဝ်ၵႂႃႇပႅတ်ႈႁေၵေႃႈလႆႈ ဢဝ်ၵႂႃႇလူႇႁေၵေႃႈလႆႈၼႃႇ။ သိူဝ်ႈၵေႃႈယဝ်ႉ ၵူၼ်ၵေႃႈယဝ်ႉ ႁဝ်းတူၺ်းဝႃႈ ၵူၼ်ၽိုၼ်ၼႆႉ လႆႈ 2 ပီ ဢမ်ႇလႆႈသႂ်ႇ၊ သိူဝ်ႈၽိုၼ်ၼႆႉ လႆႈ 2 ပီ ဢမ်ႇလႆႈသႂ်ႇ၊ လႆႈပီပၢႆ ဢမ်ႇလႆႈသႂ်ႇၼႆ သူၸဝ်ႈဢဝ်ပႅတ်ႈႁေလႃႈၼႃႇ။ ပေႃးသူဢဝ်ပႅတ်ႈၼႆ သူတေမီးလၢပ်ႈၼႃႇ။ ၶူဝ်းၵဝ်ႇ ဢၼ်ပူၼ်ႉပီ ႁိုဝ် 2 ပီ ဢမ်ႇလႆႈသႂ်ႇႁေပွၵ်ႈၼႃႇ။ ၶျွၵ်ႉတိၼ်ၵေႃႈယဝ်ႉ ၼႃႇလီႇၵေႃႈယဝ်ႉ သိူဝ်ႈၵေႃႈယဝ်ႉ ၵူၼ်ၵေႃႈယဝ်ႉ မၼ်းပူၼ်ႉမႃးပဵၼ် 2 ပီယဝ်ႉ ဢမ်ႇလႆႈသႂ်ႇႁေပွၵ်ႈ သိူဝ်ႈၽိုၼ်ၼႆႉၼႆႉ ဢဝ်ပႅတ်ႈႁေ ဢဝ်ၵႂႃႇလူႇႁေၵေႃႈလႆႈၼႃႇ သူတေမီးလၢပ်ႈ။ ၵူၺ်းၵႃႈ ပေႃးဝႃႈမၼ်းၼမ်ၼႃႇ လုင်းသြႃႇ ၶူဝ်းၵဝ်ႇၼမ်ၼႃႇ ဢမ်ႇႁူႉဝႃႈဢၼ်လႂ် မၼ်းၼမ်ၼႃႇ ဢမ်ႇတၼ်းၼိုင်ႈပႅတ်ႈလႆႈၼႆ လၢႆးၵႄႈမၼ်းၼႃႇ ၶႃႈတေလၢတ်ႈၼႄ လၢႆးၵႄႈမၼ်း ၵႃႈပဵၼ်ဢၼ်ပိၵ်ႉလၢပ်ႈတင်းသဵင်ႈ ၵႃႈပဵၼ်ၶူဝ်းယွၵ်းတင်းသဵင်ႈ ၵႃႈပဵၼ်မဵဝ်းဢၼ်ၶဝ်ႈမႃးဢမ်ႇထုၵ်ႇတင်းသဵင်ႈၼႃႇ။ ၵူၼ်းတႆးႁဝ်းၵႆႉထၢမ်ဝႃႈ မဵဝ်းလႂ်ၶဝ်ႈဢမ်ႇထုၵ်ႇၶႃႈလႃႇ တမ်ႇမီးလၢပ်ႈ၊ မဵဝ်းလႂ်ၶဝ်ႈမႃးပိၵ်ႉလၢပ်ႈၶႃႈလႃႇ ၶႃႈဢမ်ႇမီးလၢပ်ႈ၊ မဵဝ်းလႂ်ၶဝ်ႈမႃးဢမ်ႇထုၵ်ႇၶႃႈလႃႇ မဵဝ်းလႂ်ၶဝ်ႈထုၵ်ႇ မဵဝ်းလႂ်ၶဝ်ႈဢမ်ႇထုၵ်ႇ ၶဝ်ၵႆႉထၢမ်ၵႄႈၵူၼ်းတႆး။ ဢၼ်ၼႆႉပဵၼ်လၢႆးၵႄႈၶႃႈ။ ဢၼ်လႂ်ၶဝ်ႈဢမ်ႇထုၵ်ႇ ႁဝ်းၶႃႈဢမ်ႇႁူႉလႆႈတင်းမူတ်းသေတႃႉၵေႃႈ ပေႃးလွတ်ႈၵႃႇထႃႇၼႆႉၼႆႉ သူၸဝ်ႈၵႄႈလႆႈမူတ်းၼႃႇ။ လွတ်ႈႁင်းၽႂ်ႁင်းမၼ်းၼႃႇ၊ ႁဵတ်းႁင်းၽႂ်ႁင်းမၼ်းၼႃႇ၊ ႁဵတ်းႁင်းၽႂ်ႁင်းမၼ်း။ ဝၼ်းလႂ်ဝၼ်းလီ ဝၼ်းလႂ်သူၸဝ်ႈတၼ်း ဝၼ်းမၼ်းလီၵူႈဝၼ်းၼႃႇ လုင်းသြႃႇလၢတ်ႈၼႆႉ ဝၼ်းလႂ်ဝၼ်းလီ ဢၼ်ဝႃႈ ပေႃးသူၸဝ်ႈတၼ်း ပေႃးသူၸဝ်ႈမီးၶၢဝ်းယၢမ်း ပေႃးသူၸဝ်ႈဢမ်ႇၽိတ်းၵၼ် ပေႃးသူၸဝ်ႈမီးတၢင်းၵျေႃႇၸႂ် သိူဝ်းၸႂ် မူၼ်ႈၸႂ် ဝၼ်းၼၼ်ႉၼႃႇ ပဵၼ်ဝၼ်းလီ။ ပေႃးဝၼ်းသူၸဝ်ႈၽိတ်းၵၼ်ၼႆႉ ယႃႇပေႁဵတ်း။ ပေႃးဝႃႈ ထၢတ်ႈဢၼ်လုင်းသြႃႇမႃးလၢတ်ႈၼႆႉ ပေႃးႁဝ်းၸႂ်လမ်ႁႂ်ႈႁဵတ်းၼႆၼႆႉ ၼိုင်ႈၶႅၼ်းၽိတ်းၵၼ်ၼႃႇ။ ပေႃးႁဝ်းၸႂ်လဵၵ်ႉႁႂ်ႈႁဵတ်းၼႆၵေႃႈ ႁဝ်းတႅင်ႇၸႂ်လဵၵ်ႉတိၵ်းတိၵ်းဢႃႈ။ ပေႃးႁဝ်းႁႆႈႁႂ်ႈႁဵတ်းၼႆၵေႃႈ ႁဝ်းတေႁႆႈတိၵ်းတိၵ်းဢႃႈ။ ပေႃးႁဝ်းႁဵတ်းသင်ၼႆ ႁဝ်းတေလုတ်ႇဢဝ်ထၢတ်ႈဢၼ်ၼၼ်ႉမႃးၸူးႁဝ်းဢႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းတေႁဵတ်းဢၼ်လီၼႆ ႁဝ်းလူဝ်ႇပဵၼ်ဝၼ်းဢၼ်တီႈၸႂ်ၵျေႃႇ တူဝ်ၵျေႃႇ ၸႂ်ၵျေႃႇ မီးတၢင်းသိူဝ်းမူၼ်ႈၸႂ် ဢမ်ႇၽိတ်းၵၼ် ဢမ်ႇမေႃးၵၼ် ဝၼ်းတီႈလႆႈငိုၼ်းလီၼၼ်ႉၼႃႇ ဝၼ်းၼၼ်ႉၼႃႇ ႁဝ်းႁဵတ်းဢၼ်ၼႆႉၼႃႇ ၸင်ႇၵွႆႈလီ။ ပေႃးဝၼ်းလႂ်သူငဝ်ငဝ် မွင်မွင်ငဝ်ငဝ်ၼႃႇ ၵႂၢမ်းတႆးပိူၼ်ႈဝႃႈ သဝ်ႈသဝ်ႈမွင်မွင်ၼႃႇ ယႃႇပေႁဵတ်းဝၼ်းၸိူင်ႉၼၼ်။ ပေႃးဝၼ်းသူၸဝ်ႈၸႂ်လဵၵ်ႉၸႂ်ၼွႆႉၵေႃႈ ယႃႇပေႁဵတ်း။ ဝၼ်းသူၸဝ်ႈၽိတ်းၵၼ်တင်းၼႂ်းႁိူၼ်း ၵူၼ်းၼႂ်းႁိူၼ်းၵေႃႈ ယႃႇပေႁဵတ်းၼႃႇ။ သူ လုင်းသြႃႇၼႆႉ မီးတူဝ်ထူပ်းမဵဝ်းၼိုင်ႈဢႃႈ တေလၢတ်ႈၼႄသူၸဝ်ႈ။ ပေႃးလုင်းသြႃႇၵႂႃႇသိုဝ်ႉၶူဝ်း ၵႃႈတီႈလၢၼ်ႉဢၼ်ပိူၼ်ႈၽိတ်းၵၼ်ၼႃႇ ပေႃးၶဝ်တိုၵ်ႉၽိတ်းၵၼ်ၼႃႇ ပေႃးႁဝ်းၵႂႃႇသိုဝ်ႉၶူဝ်းၼႃႇ ပေႃးႁဝ်းမႃးႁိူၼ်းၼႆ ႁဝ်းၽိတ်းၵၼ်တီႈဢၼ်ၼၼ်ႉ လႆႈမႃးပႃးထၢတ်ႈဢၼ်ၼၼ်ႉၼႃႇ။ ပေႃးလုင်းသြႃႇၵႂႃႇသိုဝ်ႉၶူဝ်း ၶဝ်တိုၵ်ႉၽိတ်းၵၼ်ၼႆၼႃႇ လုင်းသြႃႇဢမ်ႇသိုဝ်ႉ ဢွၵ်ႇၵႂႃႇဢမ်ႇလႆႈ ၵႃႈႁိုဝ်ၵေႃႈဢမ်ႇသိုဝ်ႉ ပူၼ်ႉၵႂႃႇႁိူၼ်းၼၼ်ႉၼႆႉ ပူၼ်ႉၵႂႃႇလၢၼ်ႉၼၼ်ႉမၼ်းၼႃႇ။ ပေႃးဝႃႈလုင်းသြႃႇယၢမ်ႈၸၢမ်းတူၺ်းလၢႆပွၵ်ႈဢႃႈ ပေႃးသိုဝ်ႉမႃးၼႆ ၵူၼ်းႁိူၼ်းၼႆႉၽိတ်းၵၼ်ၼႃႇ။ ပေႃးမၢင်ပွၵ်ႈၵေႃႈဝႃႈ မၼ်းဢမ်ႇၸၢင်ႈႁိုဝ် လူဝ်ႇလႆႈၸၢႆႇငိုၼ်းၼႆ ၶဝ်ၽိတ်းၵၼ်ၼႆၵေႃႈ လုင်းသြႃႇၵေႃႈထိုမ်ႈပႅတ်ႈလႄႈဝႃႈၼႃႇ။ မၢင်ပွၵ်ႈၵႂႃႇသိုဝ်ႉၼိူဝ်ႉမူ ၵႂႃႇသိုဝ်ႉၼိူဝ်ႉမူ ၸဝ်ႈၼိူဝ်ႉမူၽိတ်းၵၼ်ၼႃႇ တိုၵ်ႉၸၢႆႇငိုၼ်း တိုၵ်ႉထွၼ်ငိုၼ်းၽိတ်းၵၼ်ၼႃႇ လုင်းသြႃႇၵေႃႈဢဝ်ၼိူဝ်ႉမူထိုမ်ႈပႅတ်ႈၸွမ်းတၢင်းဢႃႈ ထိုမ်ႈပႅတ်ႈတီႈပဵၼ်ပႅတ်ႈယုၵ်ႉယၵ်ႉၼၼ်ႉၼႃႇ ဢဝ်မႃးႁိူၼ်းၼႃႇ။ ထၢတ်ႈၼႆႉလီၵူဝ်ၼႃႇ။ ၼႃႇ ႁဝ်းၶႃႈၼႆႉပဵၼ်ၵူၼ်းသလၢတ်ႇ ႁဝ်းၶႃႈသတိတူၺ်းတႃႇသေႇ လွင်ႈၸိူင်ႉႁိုဝ်ၵေႃႈ ႁဝ်းသတိၼႃႇ။ ပေႃးႁဝ်းသတိတူၺ်းၼႆ ႁဝ်းတေ ပေႃးႁဝ်းဢမ်ႇသတိၼႆ ႁဝ်းဢမ်ႇႁူႉ ႁဝ်းတေယူႇပူၼ်ႉဝၼ်းပူၼ်ႉဝၼ်းၵူၺ်း။ ပေႃးႁဝ်းသတိတူၺ်းၼႆ ႁဝ်းႁူႉဝႃႈ ထၢတ်ႈၼႂ်းမိူင်းၵူၼ်းၼႆႉ ၼႂ်းလေႃးၵၼႆႉ ထၢတ်ႈ ပေႃးႁဝ်းႁဵတ်းၸိူင်ႉႁိုဝ် လႆႈၸိူင်ႉၼၼ်၊ ပေႃးႁဝ်းလၢတ်ႈၸိူင်ႉႁိုဝ် လႆႈၸိူင်ႉၼၼ်၊ ပေႃးႁဝ်းဝူၼ်ႉၸိူင်ႉႁိုဝ် ႁဝ်းၺႃးၸိူင်ႉၼၼ်ၼႃႇ။ ပေႃးႁဝ်းဝူၼ်ႉၸိူင်ႉႁိုဝ် ႁဝ်းၺႃးၸိူင်ႉၼၼ်။ ပေႃးႁဝ်းၸႂ်ထိုင်ၽႂ် ၵေႃႉၼၼ်ႉၵေႃႈ ၸႂ်ထိုင်ႁဝ်း။ ပေႃးႁဝ်းလႃႇပိူၼ်ႈၼႃႇ ပေႃးႁဝ်းလႃႇပိူၼ်ႈ ပေႃးပိူၼ်ႈဢမ်ႇၶိုၼ်းလႃႇႁဝ်း ႁဝ်းတေလႆႈဝူတ်ႈ။ ပေႃးႁဝ်းၵႂႃႇလႃႇပိူၼ်ႈ ပေႃးပိူၼ်ႈၵေႃႈလႃႇႁဝ်းၶိုၼ်း ၼၼ်ႉတႄႉ ဢဝ်လႆႈဝူတ်ႈမၼ်းပဵင်းၵၼ်ၼႃႇ။ ၼႂ်းထၢတ်ႈၼႂ်းလေႃးၵၼႆႉ ပဵၼ်ၸိူင်ႉၼၼ်။ ပေႃးႁဝ်းလႃႇပိူၼ်ႈ ပေႃးပိူၼ်ႈတၵ်ႉသဵင်ၼႆ ဝူတ်ႈမၼ်းၶိုၼ်းၶဝ်ႈတူဝ်ႁဝ်းမူတ်းဢႃႈ။ ႁဝ်းၶႂ်ႈလႃႇၵေႃႈလႃႇ မၼ်းတၵ်ႉသဵင်ၼႆၵေႃႈ ဝူတ်ႈမၼ်းၶဝ်ႈႁူဝ်ႁဝ်းၶိုၼ်းဢႃႈ။ ပေႃးႁဝ်းလႃႇမၼ်း မၼ်းလႃႇႁဝ်းၼႆ လႆႈပဵင်းၵၼ်ဢႃႈ။ ၵႃႈ ၵမ်းၼႆႉ မႃးသိုပ်ႇလၢတ်ႈ ဢၼ်တေလၢတ်ႈမိူဝ်ႈၵႆႈၼၼ်ႉၵွၼ်ႇ။ လၢႆးဢၼ် မဵဝ်းလႂ်ၶဝ်ႈဢမ်ႇထုၵ်ႇ ၸိူဝ်းလႂ်ၶဝ်ႈဢမ်ႇထုၵ်ႇ မဵဝ်းလႂ်ပိၵ်ႉလၢပ်ႈ ဢၼ်လႂ်ပိၵ်ႉလၢပ်ႈ ႁဝ်းတေႁဵတ်းႁႂ်ႈ ၽုၺ်ႇလၢပ်ႈၼႃႇ ၽုၺ်ႇလၢပ်ႈလႆႈၵူႈမဵဝ်း ဢၼ်လႂ်ၶဝ်ႈဢမ်ႇထုၵ်ႇ ထွၼ်လႆႈၵူႈမဵဝ်း ၵႄႈလႆႈၵူႈမဵဝ်းၼႃႇ ထွၼ်ပႅတ်ႈလႆႈၵူႈမဵဝ်းၼႃႇ။ ဝၼ်းတီႈ တေဝႃႈတွင်ႈပဵၼ်ဝၼ်းလီၼႃႇ။ ဝၼ်းလီဢၼ်လုင်းသြႃႇလၢတ်ႈၼႆႉ မၼ်းဢမ်ႇၸႂ်ႈဝၼ်းထုၼ်းၵူၺ်း မၼ်းပဵၼ်ဝၼ်းၸႂ်လီသူၼၼ်ႉၼႃႇ။ ဝၼ်းတီႈၸႂ်လီ လႆႈငိုၼ်းလီ ၵျေႃႇၸႂ် မူၼ်ႈၸႂ် သိူဝ်းၸႂ် ဢမ်ႇၽိတ်းဢမ်ႇမေႃးၵၼ် ဢမ်ႇမီးပျႃႉသၼႃႇသင် ဝၼ်းၼၼ်ႉၼႃႇ ပဵၼ်ဝၼ်းသူၸဝ်ႈႁဵတ်းလႆႈၼႃႇ ႁဵတ်းဝၼ်းလီၼႃႇ။ ပေႃးတေႁဵတ်းၵေႃႈ ဢၢပ်ႇၼမ်ႉၼႃႇ ပုတ်ႈၶူဝ်းမႂ်ႇၼႃႇ ယဝ်ႉၵေႃႈ တဵၼ်းၽႅင်းတႅင်ႇၼႆႉ တဵၼ်းၶၢႆၼႃႇ ႁႃႈၵူႈၼႃႇ တဵၼ်းၶၢဝ် တဵၼ်းလိူင် ႁႃႈၵူႈ တဵၼ်းလႅင်ၵေႃႈလႆႈ ႁႃႈၵူႈၼႃႇ တဵၼ်းႁွမ်ၵေႃႈ ႁႃႈၵူႈၼႃႇ မွၵ်ႇၵေႃႈ ႁႃႈၵူႈၼႃႇ။ ပေႃးႁဝ်းၵႂႃႇယၵ်းယွတ်ႈမႃးၵေႃႈ ႁႂ်ႈပဵၼ်ၵူႈ ပဵၼ်ၵူႈ ႁႃႈၵူႈၼႃႇ။ ပေႃးႁဝ်းလႆႈမႃးမဵဝ်းႁႃႈၵူႈ ႁႃႈၵူႈၼႆႉ ဢဝ်ၶဝ်ႈတႅၵ်ႇသႂ်ႇ ပေႃးဢဝ်ၶဝ်ႈတႅၵ်ႇသႂ်ႇၵေႃႈ လွတ်ႈၼမေႃးတသ်သ သၢမ်ၵမ်းၼႃႇ။ ပေႃးလွတ်ႈၼမေႃးတသ်သ သၢမ်ၵမ်းၵေႃႈ ဝႃႈ ၼမေႃးပုတ်ႉထႃႇယ ၼႃႇ။ ဝႃႈၼမေႃးတသ်သၵွၼ်ႇၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈသၢမ်ၵမ်း။ ပေႃးဝႃႈသၢမ်ၵမ်းၵေႃႈ ၼမေႃးပုတ်ႉထႃႇယ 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 ၼႆႉ ဝႃႈသၢမ်ၵမ်းၼႃႇ။ ၼမေႃးပုတ်ႉထႃႇယ ၼႆႉ ဝႃႈသၢမ်ၵမ်းၼႃႇ။ ပေႃးဝႃႈသၢမ်ၵမ်းယဝ်ႉၵေႃႈ ဝႃႈၸွမ်းလုင်းသြႃႇၼႆႉၼႃႇ။ ၼ ၵႃႈပဵၼ်ဢမ်ႇလီတင်းသဵင်ႈ ဢၼ်လႂ်ပိၵ်ႉလၢပ်ႈ ဢၼ်လႂ်ၶဝ်ႈမႃးဢမ်ႇထုၵ်ႇ ထွၼ်သဵင်ႈသဵင်ႈ ဝႃႈၸိူင်ႉၼႆၼႃႇ။ ၼ ၼႃႇ ၵမ်းၼႆႉ မေႃ ၼႆၵေႃႈဝႃႈၼၼ်ၼႃႇ။ ဢၼ်လႂ်ၶဝ်ႈဢမ်ႇထုၵ်ႇ ဢၼ်လႂ်ပိၵ်ႉလၢပ်ႈ ထွၼ်သဵင်ႈသဵင်ႈၼႃႇ ထွၼ်ၼႃႇ။ ၼမေႃး ပု ၼႆၵေႃႈဝႃႈၼၼ်ၼႃႇ ပု ဢၼ်လႂ်ၶဝ်ႈဢမ်ႇထုၵ်ႇ ဢၼ်လႂ်ပိၵ်ႉလၢပ်ႈ ထွၼ်သဵင်ႈသဵင်ႈၼႃႇ ပု။ ထႃ ၼႆၵေႃႈဝႃႈၼၼ်ၼႃႇ ထႃ ဢၼ်လႂ်ၶဝ်ႈဢမ်ႇထုၵ်ႇ ဢၼ်လႂ်ပိၵ်ႉလၢပ်ႈ ထွၼ်သဵင်ႈသဵင်ႈ။ ၵမ်းၼႆႉ ယ ၼႃႇ ယ ဢၼ်လႂ်ၶဝ်ႈဢမ်ႇထုၵ်ႇ ဢၼ်လႂ်ပိၵ်ႉလၢပ်ႈ ထွၼ်သဵင်ႈသဵင်ႈၼႃႇ။ ယဝ်ႉၵေႃႈ ၼမေႃးပုတ်ႉထႃႇယ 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 ဝႃႈၵဝ်ႈၵမ်းၼႃႇ ဝႃႈၵဝ်ႈၵမ်း။ ပေႃးဝႃႈၵဝ်ႈၵမ်း မၼ်းၵေႃႈၶိုၼ်းလၢတ်ႈဝႃႈ ဢၼ်လႂ်ဢမ်ႇလီ ဢၼ်လႂ်ပိၵ်ႉလၢပ်ႈ ဢၼ်လႂ်ၶဝ်ႈဢမ်ႇထုၵ်ႇ ထွၼ်ၼႃႇ ဝႃႈၸိူင်ႉၼၼ်ၼႃႇ။ ၼမေႃးပုတ်ႉထႃႇယ ဝႃႈၵဝ်ႈၵမ်း မၼ်းၵေႃႈ သႃႇထု သႃႇထု သႃႇထုၼႃႇ။ သူၸဝ်ႈၵေႃႈ ဝႆႉၸႂ်ၵျေႃႇၵျေႃႇၵမ်းၼႆႉ ထွၼ်ပႅတ်ႈဢႃႉ မဵဝ်းဢမ်ႇလီၼႃႇ ၼႃႇ။ ဢူဝ်ႇၶေႇ ဝၼ်းၼႆႉတႄႉ ၵႃႈၼႆႉၵွၼ်ႇၼႃႇ 10 မူင်းဢႃႉ။ ၶႂ်ႈႁူႉၵဵဝ်ႇၵပ်းပိူဝ်းထူဝ်းၽွင်ႈၶႃႈဢေႃႈ။ လႆႈၶႃႈဢေႃႈ။ ၵမ်းၶႃႈတေတႅမ်ႈတွပ်ႇ ၵူႈၵေႃႉၵူႈၵူၼ်းၶႃႈၼႃႇ။ ထၢမ်မႃးလႆႈၶႃႈဢေႃႈ။ ၶၢဝ်းယၢမ်းတဵမ်ယဝ်ႉၶႃႈ 10 မူင်းၶႃႈၼႃႇ။ ပေႃႈမႄႈပီႈၼွင်ႉၶဝ် ၼွၼ်းလိုဝ်ႈႁိုဝ်ၵၼ်ၵူႈၵေႃႉလႄႈၶႃႈ 10 မူင်းဢႃႉၼႃႇ။ ၵေႃႈယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ႁၵ်ႉၵၼ်ၼမ်ၼမ် ၽွမ်ႉၵၼ်ၼမ်ၼမ် ယဝ်ႉၵေႃႈ ႁႂ်ႈမေႃပိင်ႇၺႃႇၼမ်ၼမ် ႁႂ်ႈႁဵၼ်းႁႃတၢင်းႁူႉသႂ်ႇတူဝ်ၼမ်ၼမ် ႁႃငိုၼ်းႁႃၶမ်းၵေႃႈ ႁႃတၢင်းႁူႉၸွမ်းၼႃႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုတ်းပိူၼ်ႈ ႁႂ်ႈတၼ်းပိူၼ်ႈ ႁႂ်ႈပူၼ်ႉပိူၼ်ႈၼႃႇ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၼႃႇ ႁႂ်ႈမီးပႃႇရမီႇ ႁႂ်ႈမီးဢမ်းၼၢတ်ႈၼႃႇ ႁႂ်ႈႁၵ်ႉၵၼ်ၵူႈၵေႃႉ ၽွမ်ႉၵၼ်ၵူႈၵေႃႉၶႃႈ ႁၵ်ႉၵၼ်ၼမ်ၼမ် ၽွမ်ႉၵၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။